ၶႃႈ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၵူႈတူၼ် ၵူႈပႃးၵူႈၵေႃႉၶႃႈၼေႃႈ။ ပဵၼ်ၼုမ်ႇဢၢႆႈၸၢႆးယိင်းၶႃႈၼေႃႈ ပဵၼ်လဵၵ်ႉပဵၼ်ၼုမ်ႇ ပႃႈၼႃႉလုင်းဢႃ ပီႈၼွင်ႉၵူၼ်းတႆးႁဝ်း ၼႂ်းမိူင်းတႆးပွတ်းပိုၼ်ႉ ၽူႈတီႈဢၼ်သူၼ်ၸႂ် ပႃးဝႃႇသၼႃႇ ထွမ်ႇၶၢဝ်ႇထွမ်ႇငၢဝ်း လႄႈ တိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼႃႇၶႃႈၼေႃႈ။ ဝၼ်းၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈႁဝ်းထႅင်ႈၵမ်းၼိုင်ႈ မႅၼ်ႈမႃးၼႂ်းဝၼ်းထီႉ 12 လိူၼ်ထီႉ 7 2026 ၼၼ်ႉၼႃႇၶႃႈၼေႃႈ။ မႅၼ်ႈယူႇၼႂ်းဝၼ်းဢႃးတိတ်ႉၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်ႁူဝ်ၶၢဝ်ႇ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၼႃႇၶႃႈၼေႃႈ မႃးလၢတ်ႈတူၺ်းလွင်ႈ မိူင်းဢိတ်ႇသရေး ၼၼ်ႉၵေႃႈ တင်းဢမေႇရိၵၢၼ်ႇၼႃႇၶႃႈၼေႃႈ။ ၵမ်းၼႆႉ ၶႃႈတေမႃးတေႃႇတႆႇၶႃႈလၢတ်ႈပၼ် ဢိတ်းဢွၼ်ႇပွတ်းတွၼ်ႈၼိုင်ႈ တီႈပဵၼ်ၽႃႇသႃႇ ၵႂၢမ်းလၢတ်ႈၵႂၢမ်းတႆးႁဝ်းၼၼ်ႉ ႁႂ်ႈပေႃးၸႅင်ႈလႅင်းပွင်ႇထိုင် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶဝ် ၼႂ်းမိူင်းတႆးပွတ်းပိုၼ်ႉ ၵူႈတီႈၵူႈတၢင်း ၵူႈဢိူင်ႇၵူႈလႅင် ပေႃးတေလႆႈထွမ်ႇ ၶၢဝ်ႇငၢဝ်းၶိုၵ်ႉတွၼ်း ယၢမ်းတၼ်းၼၼ်ႉၼႆႉ ၶႃႈၵေႃႈတေလႆႈမီးတၢင်းၶတ်းၸႂ် ႁႃ ၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်း ၶၢဝ်ႇၼွၵ်ႈမိူင်းၼၼ်ႉသေ မႃးပဵၼ်လၢတ်ႈပၼ် ၵႂၢမ်းတႆးႁဝ်းၼႃႇၶႃႈၼေႃႈ။ ႁူဝ်ၶေႃႈၶၢဝ်ႇၼႆႉၵေႃႈ မီးယူႇတီႈၼိုင်ႈႁူဝ်ၶေႃႈၼႃႇၶႃႈၼေႃႈ ၵဵဝ်ႇၵပ်းလွင်ႈဢိတ်ႇသရေးၼႃႇၶႃႈၼေႃႈ။ မၼ်းပဵၼ်ၽၢႆႇတၢင်းၼၵ်ႉၶၢဝ်ႇ မၼ်းၵေႃႈ ပိူၼ်ႈႁွင်ႉဝႃႈ ၽၢႆႇတၢင်းၵွင်တပ်ႉဢဵၼ်ႁႅင်းၶွင်မိူင်းဢိတ်ႇသရေးၼႃႇၶႃႈၼေႃႈ လႆႈမႃးပိုၼ်ၽၢဝ်ႇလၢတ်ႈဝႃႈ တၢင်းၽၢႆႇတၢင်းဢမေႇရိၵၢၼ်ႇ မိူဝ်ႈပူၼ်ႉမႃး တီႈဢၼ်လႆႈမီးၵၢၼ်ၸွႆႈဢဵၼ်ႁႅင်း ပိူၼ်ႈႁွင်ႉဝႃႈ ၸွႆႈသူင်ႇဢဵၼ်ႁႅင်းၼႃႈသိုၵ်း ၽၢႆႇတိုၵ်းတၢင်းၼိူဝ်ၵၢင်ႁၢဝ်ၼၼ်ႉၼႃႇၶႃႈၼေႃႈ လႆႈမႃးၸွႆႈမိူဝ်ႈပူၼ်ႉမႃး တီႈဢၼ်လႆႈမီးပဵၼ်ပၢင်တိုၵ်းၵၼ် တင်းဢီႇရၢၼ်ႇလႄႈဢိတ်ႇသရေးၼၼ်ႉၼႃႇၶႃႈၼေႃႈ။ ၼၼ်ႉၵေႃႈ တင်းဢမေႇရိၵၢၼ်ႇလႄႈဢီႇရၢၼ်ႇ တီႈလႆႈပဵၼ်ၼႃႈသိုၵ်း လေႃႇတိုၵ်းၵၼ်ယူႇၼၼ်ႉၼႆႉၵေႃႈ မႃးႁဵတ်းႁႂ်ႈတင်းဢမေႇရိၵၢၼ်ႇလႄႈဢိတ်ႇသရေးၼႆႉ လႆႈမႃးႁူမ်ႈမိုဝ်းၵၼ်သေ လႆႈထူဝ်းၼႃႈသိုၵ်းလေႃႇတိုၵ်း မိူဝ်ႈပူၼ်ႉမႃးၼၼ်ႉၼႃႇၶႃႈၼေႃႈ။ လႆႈဢဝ်ႁိူဝ်းမိၼ် ပိူၼ်ႈႁွင်ႉဝႃႈ F-22 ၼႃႇၶႃႈၼေႃႈ ႁိူဝ်းမိၼ်လွင်ႉႁူၼ်ၼႃႇၶႃႈၼေႃႈ ပဵၼ်ႁိူဝ်းမိၼ်တိုၵ်းၽၢႆႇၼိူဝ်ၵၢင်ႁၢဝ်ၼၼ်ႉ F-22 ၼႃႇၶႃႈၼေႃႈ ၶွင်မိူင်းဢမေႇရိၵၢၼ်ႇၼႃႇၶႃႈၼေႃႈ လႆႈသူင်ႇၶိုၼ်ႈမႃး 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 ပိူဝ်ႈတႃႇတေမီးၵၢၼ်သိူမ်ဢဵၼ်ႁႅင်းၼႃႈသိုၵ်း ထူဝ်းၼႃႈသိုၵ်း ၸွႆႈၵၼ်တင်းမိူင်းဢိတ်ႇသရေးၵေႃႈ လေႃႇတိုၵ်းဢီႇရၢၼ်ႇၼၼ်ႉၼႃႇၶႃႈၼေႃႈ။ မိူဝ်ႈပူၼ်ႉမႃး လိူၼ်ၵုမ်ႇၽႃႇ ၶွင်မိူင်းထႆးၼႆႉၼႃႇ ၵုမ်ႇၽႃႇၼႆႉၵေႃႈ ၵုမ်ႇၽႃႇ မီးၼႃး မေႇသႃႇ ၽိုတ်ႉသၽႃႇ မိထုၼႃး ၵရၵတႃး ၼႃႇၶႃႈၼေႃႈ။ ၵေႃႈ ပူၼ်ႉမႃးမွၵ်ႈလႆႈယူႇတီႈ တႃႇ 6 လိူၼ်ပၢႆၼႃႇၶႃႈၼေႃႈ။ ၵေႃႈၼပ်ႉပဵၼ်လိူၼ်ထႆးၵေႃႈ 6 လိူၼ်ၼႃႇၶႃႈၼေႃႈ တီႈဢၼ် ၽၢႆႇတၢင်းဢမေႇရိၵၢၼ်ႇလႄႈ ဢိတ်ႇသရေးၼႃႇၶႃႈၼေႃႈ လႆႈမီးၵၢၼ်ထူဝ်းၼႃႈသိုၵ်း လႄႈၸွႆႈၵၼ် ဢမ်ႇဝႃႈၽၢႆႇတၢင်းၼိူဝ်ၵၢင်ႁၢဝ် ဢမ်ႇဝႃႈၽၢႆႇတၢင်းၼမ်ႉ ဢမ်ႇဝႃႈၽၢႆႇတၢင်းလိၼ်ၼႃႇၶႃႈၼေႃႈ။ ၵမ်ႈၼမ် ဢမေႇရိၵၢၼ်ႇၼႆႉ လႆႈမီးၵၢၼ်တဵမ်ႁိူဝ်းမိၼ်တႃႇ ႁိူဝ်းမိၼ် F-22 ၼႃႇၶႃႈၼေႃႈ လႆႈၶဝ်ႈမႃး ပိူၼ်ႈႁွင်ႉၾုင်မိၼ်ၼႆႉၶႃႈ။ ႁိူဝ်းမိၼ်ၼႆႉ ပဵၼ်ၾုင်ၶႃႈၼႃႇ ဢမ်ႇၸႂ်ႈမႃးၼိုင်ႈလမ်းသွင်လမ်းၶႃႈၼႃႇ မႃးပဵၼ်သိပ်းသိပ်းလမ်းၶႃႈၼႃႇ။ မႃးပဵၼ်သိပ်းသိပ်း ႁွင်ႉဝႃႈ ၾုင်မိၼ် ၾုင်ႁိူဝ်းမိၼ် ၽၢႆႇတိုၵ်းၼိူဝ်ၵၢင်ႁၢဝ် မိူင်းဢမေႇရိၵႃႇၼၼ်ႉၵေႃႈ လႆႈမီးၵၢၼ်ဢွၵ်ႇၶၢဝ်းတၢင်းသေ ပိူဝ်ႈတႃႇတေၶဝ်ႈၵႂႃႇ ဢွင်ႈတီႈၼႂ်းၵွင်တပ်ႉဢဵၼ်ႁႅင်းဢမေႇရိၵၢၼ်ႇၶိုၼ်းၼႆၶႃႈၼေႃႈ တီႈဢၼ်လႆႈမႃးၸွႆႈဢိတ်ႇသရေးလႄႈ ၸူမ်တီလႄႈ ႁၢႆႉၵၼ်တင်းဢီႇရၢၼ်ႇ မိူဝ်ႈပူၼ်ႉမႃးၼႆၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းဢိတ်ႇသရေးၼႆႉၵေႃႈ တေလၢတ်ႈလူၺ်ႈလွင်ႈဝႃႈ တၢင်းဢီႇရၢၼ်ႇလႄႈ ဢိတ်ႇသရေးၼႆႉၵေႃႈ လႆႈဝႃႈပဵၼ်ၽူႈၶဵမ်တေႃႇၵၼ်ယူႇ ၼမ်ႇပၢတ်ႈၼိုင်ႈ တိုၵ်းၵၼ်ယူႇ ႁၢဝ်ႈႁႅင်းဢမ်ႇယွမ်းၽႂ်ၼႆၶႃႈၼေႃႈ။ လႆႈဝႃႈ ဢီႇရၢၼ်ႇၼႆႉၵေႃႈ ပဵၼ်ဢဵၼ်ႁႅင်းဢၼ်ယႂ်ႇၼႆၶႃႈၼေႃႈ။ ဢမေႇရိၵၢၼ်ႇၼႆႉၵေႃႈ ပဵၼ်မႁႃႇဢမ်းၼၢတ်ႈ လႄႈ ၽူႈၼမ်းၵမ်ႇၽႃႇႁဝ်းၼႆႉ တႄႇၵမ်းၼႆႉ ဢမ်ႇပဵၼ်ဢူၺ်းလီၼႆၶႃႈၼေႃႈ၊ ပဵၼ်ဢူၺ်းလီၶွင်မိူင်းဢိတ်ႇသရေးၼႆၶႃႈၼေႃႈ။ ၵေႃႈလႆႈသူင်ႇႁိူဝ်းမိၼ်ၽၢႆႇတိုၵ်းၼိူဝ်ၵၢင်ႁၢဝ် ၼၼ်ႉၵေႃႈ ပိူၼ်ႈႁွင်ႉဝႃႈ ၾုင်မိၼ်ၼႆၶႃႈၼေႃႈ၊ လႆႈမႃးၸွႆႈ မႃးၸွႆႈ လႄႈၵေႃႈ ၶဝ်ႈမႃးၽၢႆႇတၢင်း ၼႂ်းမိူင်းဢိတ်ႇသရေး တၢင်းတွၼ်ႈတႂ်ႈၼႆၶႃႈၼေႃႈ၊ တွၼ်ႈတၢင်းၽၢႆႇတႂ်ႈမိူင်းဢိတ်ႇသရေးၼၼ်ႉ တီႈဢၼ်ႁိူဝ်းမိၼ်လႄႈ ၾုင်မိၼ်ၼႆႉ လႆႈမႃးၼၼ်ႉၶႃႈၼေႃႈ။ ၵွပ်ႈၼႆသေလႄႈ တီႈဢၼ်ၶဝ်ႈမႃးၼႆႉၵေႃႈ လႆႈမႃးယူႇတီႈႁိမ်း ႁွင်ႉဝႃႈ ထၢၼ်တပ်ႉ ထၢၼ်တပ်ႉယူႇတီႈ ဢွပ်ႉတႃႉၼႆၶႃႈၼေႃႈ၊ ဢွပ်ႉတႃႉ။ တွၼ်ႈတႂ်ႈၶွင်မိူင်းဢိသရေးၶႃႈၼေႃႈ တီႈႁိူဝ်းမိၼ်တီႈဢၼ်လႆႈၶဝ်ႈမႃးၼႆႉၶႃႈၼႃႇ။ ပေႃးဝႃႈ ႁဵတ်းသင်လႆႈၶဝ်ႈမႃးမိူၼ်ၼၼ်ၼႆႉ မၼ်းၸင်ႇဝႃႈ တင်းဢမေႇရိၵၢၼ်ႇ ဢီႇရၢၼ်ႇလႄႈ ဢိသရေးၼႆႉ ပေႃးဝႃႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၼၼ်ႉၵေႃႈ ၽၢႆႇတိုၵ်းတၢင်းၼိူဝ်ၵၢင်ႁၢဝ်ႁႃႉၼႆ ၵွပ်ႈၼႆသေလႄႈ ဢီႇရၢၼ်ႇၼႆႉၵေႃႈ လႆႈဝူၼ်ႉဝႃႈ မီးၽူႈၶဵမ်ဢိသရေး ဢမ်ႇပေႃးမီးတၢင်းဢမေႇရိၵၢၼ်ႇၼႆႉ လႆႈၶဝ်ႈမႃးၸွႆႈဢိသရေးထႅင်ႈၼႆ လႆႈဝႃႈ ဢီႇရၢၼ်ႇၼႆႉၵေႃႈ ၶႅင်ၵႅင်ႇႁၢဝ်ႈႁႅင်းၼႆၶႃႈၼေႃႈ။ တင်းမႁႃႇဢမ်းၼၢတ်ႈသွင်မိူင်း တင်းဢိသရေးလႄႈ ဢမေႇရိၵၢၼ်ႇၼႆႉ လႆႈႁူမ်ႈမိုဝ်းၵၼ်ၵေႃႈ ၸတ်းၵၢၼ်ဢီႇရၢၼ်ႇ မိူဝ်ႈပူၼ်ႉမႃးၼႆႉၶႃႈၼေႃႈ။ တဵမ်ႁိူဝ်းမိၼ် ၽၢႆႇတၢင်းဢႃႇၵၢတ်ႇ တဵမ်ၽၢႆႇတၢင်းၼမ်ႉ ၽၢႆႇတၢင်းႁိူဝ်းၼႆၶႃႈၼေႃႈ။ ၵမ်းၼႆႉ လႆႈမီးၵၢၼ်ထွႆၵႂႃႇ လႆႈမီးၵၢၼ်ထွႆ လႆႈမီးၵၢၼ်ဢွၵ်ႇၶၢဝ်းတၢင်းသေ မိူဝ်းတီႈဢွင်ႈတီႈၵဝ်ႇ တီႈတပ်ႉသိုၵ်း တီႈဢၼ်ယူႇဝႆႉၼၼ်ႉၼႆၶႃႈၼေႃႈ ၼႂ်းဢမေႇရိၵၢၼ်ႇၼႆၶႃႈၼေႃႈ။ ဢမ်ႇဝႃႈပဵၼ်ၽၢႆႇတၢင်းတႁၢၼ် ဢမ်ႇဝႃႈပဵၼ်ၽၢႆႇတၢင်းႁိူဝ်း ဢမ်ႇဝႃႈပဵၼ်ၽၢႆႇတၢင်းတိုၵ်းၼိူဝ်ၵၢင်ႁၢဝ်ၼႆၶႃႈၼေႃႈ လႆႈဢွၼ်ၵၼ်ထွႆၵႂႃႇၼႆၶႃႈၼေႃႈ။ ပိူဝ်ႈတႃႇတေ တဵမ်ၵၢၼ်ၶဝ်ႈယူႇတီႈဢွင်ႈတီႈၵဝ်ႇၼၼ်ႉၶိုၼ်းၼႆၶႃႈၼေႃႈ။ ပေႃးဝႃႈ ၼႂ်းၶၢဝ်းတၢင်းမိူဝ်းၼႃႈၼႆႉ ဢမ်ႇၸၢင်ႈဝႃႈၶႃႈၼေႃႈ။ ပေႃးဝႃႈ ၽၢႆႇတၢင်းဢိသရေးၼၼ်ႉၵေႃႈ လႆႈမီးၵၢၼ်ထူဝ်းၼႃႈသိုၵ်းလေႃႇတိုၵ်း ၼၼ်ႉၵေႃႈ လႆႈပဵၼ်ပၢင်တိုၵ်းၵၼ်တင်းဢီႇရၢၼ်ႇထႅင်ႈၼႆ ၵႂၢမ်းဝႃႈဢူၺ်းလီၵၼ် ဢၼ်ဝႃႈတင်းဢမေႇရိၵၢၼ်ႇလႄႈ ဢိသရေးၼႆႉ မၼ်းတိုၵ်ႉမႃးႁႃၵၼ် ၸွႆႈၵၼ်ယူႇယဝ်ႉၶႃႈၼေႃႈ။ ပၼ်ၽၢတ်ႇယၢၼ်ၵၼ်ၼႃႇၶႃႈၼေႃႈ။ ၽႂ်ၵေႃႈဢမ်ႇပၼ်ၽႂ်တူၵ်းတႅမ်ႇၶႃႈၼေႃႈ။ တိုၵ်ႉႁိုဝ်ၵေႃႈ တေမႃးၸွႆႈၼႃႇၶႃႈၼေႃႈ။ ၾူင်မိၼ်ၼႆႉၵေႃႈ တႃႇ F-22 ၼႃႇ မၼ်းလိူဝ်ႁဵတ်းၾူင်ႁိူဝ်းမိၼ်တိုၵ်းၽၢႆႇၼႂ်းၵၢင်ႁၢဝ်ၼႃႇၶႃႈ ပဵၼ် F-22 ၶႃႈၼႃႇ ဢၼ်ၶႅမ်ႉလႄႈလူင်ႉလႅင်ႇတီႈသုတ်း ၼႂ်းၵွင်တပ်ႉဢဵၼ်ႁႅင်းဢမေႇရိၵၢၼ်ႇၼႃႇ ယင်းသူင်ႇၶဝ်ႈမႃးၸွႆႈတီႈမိူင်းဢိသရေးၶႃႈၼႃႇ။ သူင်ႇၶဝ်ႈမႃးၸွႆႈ ပိူဝ်ႈတႃႇတေသိူမ်ဢဵၼ်ႁႅင်း ၼႃႇ ထူဝ်းၼႃႈသိုၵ်းလေႃႇတိုၵ်းၽၢႆႇၼႂ်းၵၢင်ႁၢဝ်ၼႆႉၼႃႇ ႁိုဝ်ပေႃးတေမီးႁိူဝ်းမိၼ်တီႈဢၼ်လူင်ႉလႅင်ႇလႄႈ ဢၼ်ဝႆးဢၼ်ၶႅမ်ႉတီႈသုတ်းၼႂ်းၵမ်ႇၽႃႇၼႆႉၶႃႈၼႃႇ။ ဢမေႇရိၵႃႇလႆႈသူင်ႇ F-22 မႃး တႃႇ 12 လမ်းၼႃႇၶႃႈ သူင်ႇမႃးၶႃႈ တႃႇ 12 လမ်းၼႃႇ ပိူဝ်ႈတေမႃးၸွႆႈၼႃႇၶႃႈၼႃႇ မိူဝ်ႈပူၼ်ႉမႃးၶႃႈၼႃႇ။ ၵမ်းၼႆႉ လၢတ်ႈလႆႈ လၢတ်ႈလူၺ်ႈလွင်ႈ ဢမေႇရိၵႃႇလႄႈ ဢီႇရၢၼ်ႇ ဢိတ်းၼိုင်ႈၼႃႇၶႃႈ။ ႁဵတ်းသင်လႄႈဝႃႈၼၼ် ဢမေႇရိၵႃႇလႄႈ ဢီႇရၢၼ်ႇၼႆႉၵေႃႈ မီးၶေႃႈတူၵ်းလူင်းၵၼ် ဢၢပ်ႈတေဢမ်ႇပေႃးလႆႈတိုၵ်းၵၼ်ၵႂႃႇယဝ်ႉ တင်းၼမ်ၼၼ်ႉၵေႃႈ မီးၶေႃႈတူၵ်းလူင်း ဢၢပ်ႈဢူဝ်းၵၼ် ဢၢပ်ႈၶဝ်ႈၸႂ်ၵၼ်ၽွင်ႈယဝ်ႉၼႃႇၶႃႈၼေႃႈ။ ဢၢပ်ႈၶဝ်ႈၸႂ်မုင်ႈမူၺ်းၵၼ်ၽွင်ႈယဝ်ႉၼႆၵေႃႈ မီးၵေႃႈလႆႈ မီးတၢင်းလူၺ်ႈလွင်ႈထွၼ်ႁိူဝ်းမိၼ် ထွၼ်တႁၢၼ် ထွၼ်ၵူႈၸိူဝ်ႉၵူႈမဵဝ်း ဢၼ်လႆႈမႃးၸွႆႈဢိသရေးၵေႃႈ ထွၼ်ၵႂႃႇၶိုၼ်းၵမ်းၵွၼ်ႇၼႃႇၶႃႈၼေႃႈ။ တႄႇဝႃႈ ပေႃးမႃးဝူၼ်ႉမႄးထတ်းသၢင်လႆႈထႅင်ႈၵမ်းတႄႉ ၽၢႆႇတၢင်းဢိသရေးတႄႉ လႆႈဝႃႈ တေပဵၼ်ဢၼ်ၸႂ်လဵၵ်ႉယူႇၼိတ်းၼိုင်ႈၼႃႇၶႃႈၼေႃႈ။ တေပဵၼ်ဢၼ်ၸႂ်လဵၵ်ႉၶႃႈ ၼၼ်ႉၵေႃႈ ဝႃႈလႃႈၵေႃႈ ဢမ်ႇၵူဝ် ဢမ်ႇမီးဢမေႇရိၵၢၼ်ႇ မၼ်းမီးဢူၺ်းလီၶွင်ႁဝ်းမႃးပႂ်ႉယူႇၶဵင်ႈႁိမ်းၸမ်ႁဝ်းၵေႃႈ ဢမ်ႇပဵၼ်ႁဝ်း ဢဵၼ်ႁႅင်းဢိသရေးႁဝ်း ၵွင်တပ်ႉဢဵၼ်ႁႅင်းႁဝ်းၵေႃႈယႂ်ႇယူႇ။ တၢင်းၸိူဝ်းဝႃႈ ဢီႇရၢၼ်ႇ လေႃႇတိုၵ်း ၼႃႈသိုၵ်းၶဝ်ႈမႃးထႅင်ႈၵမ်းၼိုင်ႈၼႆတႄႉၵေႃႈ ၵွႆႈဝႃႈၵၼ်ထႅင်ႈၵမ်းၼိုင်ႈ။ ဢမေႇရိၵၢၼ်ႇၵေႃႈ ဢၢပ်ႈတေသူင်ႇၶိုၼ်းမႃးထႅင်ႈၵမ်းၼိုင်ႈယူႇၼႆၶႃႈၼေႃႈ။ ၽၢႆႇတၢင်းဢိသရေးတႄႉၼႆၶႃႈၼေႃႈ။ ၵွပ်ႈၼႆသေလႄႈ ဢိသရေးၼႆႉ ပဵၼ်ဢူၺ်းလီမိူင်းဢမေႇရိၵၢၼ်ႇၼႆၶႃႈၼေႃႈ၊ ပဵၼ်မိူင်းဢူၺ်းလီမိူင်းၶွင်ဢမေႇရိၵၢၼ်ႇတႄႉတႄႉ လႄႈၵေႃႈ ၸဵမ်မၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၶွင်ႇၵၢင်ႇၵူႈမဵဝ်း ၼၼ်ႉၵေႃႈ တူဝ်ဢၢႆႇရွၼ်ႇတူမ်း ဢၼ်ပဵၼ် ၽႅတ်ႉထရီႇဢွတ်ႉ ၼႆၶႃႈၼေႃႈ၊ ဢမေႇရိၵၢၼ်ႇၶဝ် လႆႈမီးလႄႈ လႆႈၸွႆႈမႃးၼႆၵေႃႈ တေမီးၼႆၶႃႈၼေႃႈ၊ ပိူဝ်ႈတႃႇတေႁႄႉၵင်ႈၽူႈၶဵမ် ဢၼ်တေလေႃႇတိုၵ်းၼႂ်းမိူင်းဢိသရေးၼၼ်ႉၼႆၶႃႈၼေႃႈ။ လႆႈဝႃႈ ဢိသရေးၼၼ်ႉၵေႃႈ ပဵၼ်မိူင်းတီႈဢၼ်ယႂ်ႇလႄႈ ဢၼ်ၶႅင်ၵႅင်ႇႁၢဝ်ႈႁႅင်း မီးဢႃႇဝုတ်ႉလၢၵ်ႈၼၢၵ်ႈ မီးၼိဝ်းၶလီးယႃး တႄႇၼိဝ်းၶလီးယႃးၼႆႉ ပႆႇပွင်ႇလႅင်းၸႅင်ႈထိုင်ဝႃႈ မီးလၢႆလုၵ်ႈၶႃႈၼႃႇ။ ဢိသရေးၼႆႉ မီးယူႇယဝ်ႉၶႃႈၼႃႇ။ ဢမ်ႇၼႆ ဢိသရေးၼႆႉ ပဵၼ်မိူင်းတီႈ ၵွင်တပ်ႉဢဵၼ်ႁႅင်း တီႈဢၼ်လူင်ႉလႅၼ်ႇလွင်ႈပၢႆးပိင်ႇၺႃႇၼႃႇၶႃႈၼႃႇ၊ လူင်ႉလႅၼ်ႇလွင်ႈၽၢႆႇၵၢၼ်တိုၵ်းၼႃႇၶႃႈၼေႃႈ။ တိုၵ်းၼိူဝ်ၵၢင်ႁၢဝ်တႄႉ ပေႃးမိူင်းတေႃႇမိူင်းတႄႉ ဢမ်ႇပေႉဢိသရေးလႆႈၶႃႈၼႃႇ။ မိူင်းတေႃႇမိူင်းၼႆႉ ပေႃးမိူင်းဢွင်ႇမိူင်းဢိတ်းတႄႉ ၽၵ်းၵပ်းၼမ်ႉၽိတ်ႉဢိသရေးၵေႃႈ ဢမ်ႇပေႃးၶႃႈၼႃႇ။ တႄႇပေႃးမိူင်းတေႃႇမိူင်း မိူင်းယႂ်ႇမိူၼ်ၵၼ်တႄႉ မီးဢႃႇဝုတ်ႉလၢၵ်ႈၼၢၵ်ႈမိူၼ်ၵၼ်တႄႉ ၶႂ်ႈၵၢၼ်ႉဢိသရေးယူႇယဝ်ႉ။ ပေႃးဝႃႈဢိသရေး ပေႃးဝႃႈမိူင်းဢၼ်ပဵၼ်ၽူႈၶဵမ်ဢိသရေးၼၼ်ႉ ပေႃးဢမ်ႇလႆႈဢႃႇဝုတ်ႉလၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်ၶိုၼ်ႈမႃးဢၼ်ယႂ်ႇႁၢဝ်ႈႁႅင်းၵႂႃႇဢိသရေးၼၼ်ႉၵေႃႈ တေမႃးလူမ်ႉဢိသရေးၼၼ်ႉ မၼ်းတေလူမ်ႉလႆႈငၢႆႈငၢႆႈၶႃႈၼႃႇ။ ၵေႃႈလႆႈဝႃႈ ဢိသရေးၼၼ်ႉ ပဵၼ်မိူင်းလႄႈ ၵွင်တပ်ႉဢဵၼ်ႁႅင်းဢၼ်ၵႅင်ႇယႂ်ႇမိူၼ်ၵၼ်ၼႆၶႃႈၼေႃႈ။ လိူဝ်သေၼၼ်ႉ ဢမ်ႇၵႃး ႁႂ်ႈမီးဢူၺ်းလီ မိူၼ်ၸိူင်ႉဝႃႈ ဢမေႇရိၵၢၼ်ႇၼႆႉ ၶဝ်ႈမႃးပဵၼ်ဢူၺ်းလီထႅင်ႈ ၶဝ်ႈမႃးၸွႆႈဢဵၼ်ႁႅင်းထႅင်ႈၼႆ လႆႈဝႃႈ ပဵၼ်ဢူၺ်းလီတေႃႇၵၼ်လႄႈ လၢၵ်ႈၼၢၵ်ႈၵွင်ႈၵၢင်ႇ ၵူႈၸိူဝ်ႉၵူႈမဵဝ်း မၢၵ်ႇမိုဝ်းၸိုၼ်းယၢမ်းၼႆၶႃႈၼေႃႈ။ ၸဵမ်ၶီႇပၼႃးဝုတ်ႉၼႆၵေႃႈ မီးၽွမ်ႉပဵင်းပေႃး ယဝ်ႉၵေႃႈ ဢၼ်လမ်းသမႆလႄႈ ပိူၼ်ႈႁွင်ႉဝႃႈ ทรงพลังที่สุด ၼႂ်းၵႂၢမ်းထႆးၶႃႈၼေႃႈ။ လူင်ႉလႅၼ်ႇတီႈသုတ်း ၶႅမ်ႉတီႈသုတ်း ဢႃႇဝုတ်ႉ လၢၵ်ႈၼၢၵ်ႈၵွင်ႈၵၢင်ႇၼႆၶႃႈၼေႃႈ။ ဝႃႈၽၢႆႇတိုၵ်းၼိူဝ်ၵၢင်ႁၢဝ်ၼႆႉ ဢမ်ႇတွင်ႈလၢတ်ႈထိုင်ဢႃႈ။ ပေႃးပဵၼ်ႁိူဝ်းမိၼ်ၽၢႆႇတိုၵ်းၼိူဝ်ၵၢင်ႁၢဝ်ၼႆႉတႄႉ ဢိတ်ႇသရေးၼႆႉ ဢမ်ႇတွင်ႈလၢတ်ႈထိုင်ဢႃႈၶႃႈ။ သုတ်းယွတ်ႈၶႃႈ ဢိတ်ႇသရေးၼႆႉ သုတ်းယွတ်ႈ တိုၼ်းၶိုၵ်ႉၶႅမ်ႉၼႄႈၼွၼ်းသေသျႃးၶႃႈၼႃႇ။ ဢိတ်ႇသရေးၼႆႉ ၽၢႆႇတိုၵ်းၼိူဝ်ၵၢင်ႁၢဝ်ၼႆႉ ၵွပ်ႈၼႆသေလႄႈ ပေႃးပဵၼ်မိူင်းဢွၼ်ႇ မိူင်းဢိတ်း မိူင်းလဵၵ်ႉ မိူင်းၼွႆႉတႄႉ မၼ်းဢမ်ႇထူဝ်းႁၢင်ႈၶႃႈၼႃႇ။ ၵေႃႈတေမႃးတိုၵ်း ထူဝ်းသိုၵ်း လေႃႇတိုၵ်း ဢိတ်ႇသရေးၼႆႉၶႃႈၼႃႇ။ ပေႃးဝႃႈတိုၵ်းၽၢႆႇၼမ်ႉ တိုၵ်းၽၢႆႇတၢင်းလိၼ်ၼႆၵေႃႈ ပႆႇဝႃႈၵၼ်ၵမ်းၼိုင်ႈ။ တႄႇဝႃႈ ပေႃးတိုၵ်းၽၢႆႇၼိူဝ်ၵၢင်ႁၢဝ်တႄႉ ဢမ်ႇမီးဝၼ်း တေပေႉလႆႈ ဢိတ်ႇသရေးၶႃႈၼႃႇ။ မိူင်းလႂ်ၵေႃႈယဝ်ႉ ပေႃးဢမ်ႇၸႂ်ႈမိူင်းဢၼ်ယႂ်ႇတႄႉတႄႉၼႃႇ။ တႄႇဢီႇရၢၼ်းတႄႉၵေႃႈ ဢမ်ႇၸၢင်ႈဝႃႈ ဢီႇရၢၼ်းၼႆႉၵေႃႈ ဢဵၼ်ႁႅင်းမၼ်းယႂ်ႇၵႂႃႇ ပိူၼ်ႈႁွင်ႉဝႃႈ လၢၵ်ႈၼၢၵ်ႈ ဢႃႇဝုတ်ႉၵွင်ႈၵၢင်ႇၵေႃႈ မီးၼမ်ၵႂႃႇၼႆ။ ပေႃးဝႃႈတိုၵ်းၵၼ် ယိုဝ်းၵၼ်တႄႉတႄႉၼႆတႄႉ ပေႃးဝႃႈဢီႇရၢၼ်းလႄႈ ဢမေႇရိၵၢၼ်ႇတႄႉ ဢမေႇရိၵၢၼ်ႇၼႆႉ ပေႃးဝႃႈတိုၵ်းၵၼ်တႄႉတႄႉၼႆ တင်းဢီႇရၢၼ်းလႄႈ ဢမေႇရိၵၢၼ်ႇ တႄႇဝႃႈ ဢီႇရၢၼ်းၼႆႉ မႃးပေႉဢမေႇရိၵၢၼ်ႇၶႃႈၼႃႇ။ တႄႇဝႃႈ ပေႃးဢိတ်ႇသရေးလႄႈ ဢီႇရၢၼ်း ႁၢႆႉၵၼ်တႄႉၼႆ ဢိတ်ႇသရေးၼႆႉ ပေႃးဢမ်ႇမီးဢမေႇရိၵၢၼ်ႇ ၶဝ်ႈမႃးၸွႆႈၼႆၵေႃႈ တေမႃးပေႉလႆႈ ပေႃးဝႃႈဢီႇရၢၼ်းၼႆႉ ဢႃႇဝုတ်ႉလၢၵ်ႈၼၢၵ်ႈ ဢဵၼ်ႁႅင်းၵွင်တပ်ႉ တပ်ႉသိုၵ်းမၼ်း ၼမ်ၵႂႃႇ ဢိတ်ႇသရေးၼၼ်ႉၶႃႈၼေႃႈ။ ဢီႇရၢၼ်းၼႆႉ လႆႈဝႃႈ ပဵၼ်ၽူႈၶဵမ်တေႃႇၵၼ်ၼႆၵေႃႈ မၼ်းၵေႃႈ တၢင်းၽၢႆႇတၢင်းဢီႇရၢၼ်းၵေႃႈ လႆႈတူၺ်းဝႃႈ ဢိတ်ႇသရေးၼႆႉ ပဵၼ်ၽူႈၶဵမ် ၼမ်ႇပၢတ်ႈၼိုင်ႈၼႆၶႃႈၼေႃႈ။ တၢင်းဢိတ်ႇသရေးၵေႃႈ လႆႈဝူၼ်ႉဝႃႈ ဢီႇရၢၼ်းၼႆႉ ပဵၼ်ၽူႈၶဵမ်ၵဝ် ၼမ်ႇပၢတ်ႈၼိုင်ႈမိူၼ်ၵၼ်ၼႆ။ ပေႃးႁၢႆႉၵၼ်တႄႉတႄႉ ဢမ်ႇၸၢင်ႈဝႃႈၶႃႈၼႃႇ။ တၢင်းၼႃႈၼႆႉ ပေႃးႁၢႆႉၵၼ်တႄႉ ႁၢႆႉၵၼ်ႁၢဝ်ႈႁႅင်းတႄႉ ဢီႇရၢၼ်းၼႆႉ ပေႃးဝႃႈမီးဢႃႇဝုတ်ႉၼိဝ်းၶလီးယႃးၼႆႉ ဢၢပ်ႈတေဢဝ်ၶိုၼ်ႈမႃးၸႂ်ႉတေႃႇဢိတ်ႇသရေးၵေႃႈလႆႈၼႃႇ။ တႄႇဝႃႈ ဢိတ်ႇသရေးၼႆႉ မီးသေၸႃႉၼႄႈၼွၼ်းၶႃႈၼႃႇ ၼိဝ်းၶလီးယႃးၼႆႉ ပေႃးလႆႈပွႆႇတႄႉ ပေႃးဢီႇရၢၼ်းမၼ်းမီးၼႆၶႃႈလႃႇ မီးၼိဝ်းၶလီးယႃးတႄႉ မီးဢႃႇဝုတ်ႉဢၼ်ယႂ်ႇလႄႈႁၢဝ်ႈႁႅင်း ဢၼ်ယိုဝ်းလႆႈၵႆ ႁူဝ်ႁဵင်လၵ်း ႁူဝ်ႁဵင်မႆႉထလေး မၼ်းၵေႃႈၼၼ်ႉၵူၺ်း တႄႇဝႃႈ မီးၼိဝ်းၶလီးယႃးၶႃႈၼႃႇ။ တႄႇပေႃးဢိတ်ႇသရေးမီးၶႃႈလႃႇ ဢိတ်ႇသရေးၼႆႉ ဢၢပ်ႈတေမီးပုၼ်ႈၽွၼ်း တေၸႂ်ႉၼိဝ်းၶလီးယႃးသေ ၵူတ်းပုမ်ႇၼိဝ်းၶလီးယႃးၼၼ်ႉ ယုပ်ႈၶဝ်ႈၼႂ်းဢီႇရၢၼ်းၵေႃႈ ၸၢင်ႈပဵၼ်ၵႂႃႇလႆႈၼႃႇၶႃႈ။ ပေႃးဝႃႈၼိဝ်းၶလီးယႃးၼႆႉ တူဝ်ယိုဝ်းသၵၢတ်ႇ တူဝ်ပွင်ၵၼ် တူဝ်ႁႅင်းၵေႃႈ တိုၼ်းဢဝ်ဢမ်ႇယူႇၶႃႈၼႃႇ။ တေႃႇႁႂ်ႈပဵၼ်မိူင်းယႂ်ႇၸိူင်ႉႁိုဝ်ၵေႃႈယဝ်ႉ ၼိဝ်းၶလီးယႃးၼႆႉ လႆႈဝႃႈလီၵူဝ်ၶႃႈၼႃႇ။ ၵွပ်ႈၼႆသေလႄႈ ၼိဝ်းၶလီးယႃးၼႆႉ မၼ်းပဵၼ်ပၵ်းပိူင်ၶွင်ၵမ်ႇၽႃႇ တီႈဢၼ်ဢမေႇရိၵၢၼ်ႇလႄႈ ဢီႇရၢၼ်း ဢမ်ႇပေႃးမႅၼ်ႈၵၼ်ယူႇ ၼႂ်းၶၢဝ်းယၢမ်းၵူႈဝၼ်းၼႆႉၶႃႈၼႃႇ။ ၵွပ်ႈလူၺ်ႈလွင်ႈၼိဝ်းၶလီးယႃးၶႃႈၼႃႇ။ လွင်ႈၼိဝ်းၶလီးယႃးၼႆႉ သင်ႇႁၢမ်ႈ ဢီႇရၢၼ်းၼႆႉ ႁၢမ်ႈႁဵတ်းၼိဝ်းၶလီးယႃး သင်ႇႁၢမ်ႈ ဢီႇရၢၼ်းၼႆႉ ႁႂ်ႈပိူၼ်ႈႁွင်ႉဝႃႈ ႁႂ်ႈၽလိတ်ႉဢႃႇဝုတ်ႉ တီႈမၼ်းႁၢဝ်ႈႁႅင်းၵႂႃႇတိၵ်းတိၵ်းၼႆ။ ၵွပ်ႈၼႆသေလႄႈ ဢီႇရၢၼ်းမၼ်းၵေႃႈ ဢမ်ႇယွမ်းၼႃႇၶႃႈၼေႃႈ၊ လႆႈပဵၼ်ပၢင်တိုၵ်း လႆႈယိုဝ်းၵၼ်မႃးယူႇ ၵူႈဝၼ်းဝၼ်းၼႆႉ မၼ်းႁွင်ႉဝႃႈ ၵႃႇလႃႇဢၼ်ပူၵ်းႁူဝ်ၼႆၶႃႈၼေႃႈ။ မီးလၢႆလၢႆတီႈ လၢႆလၢႆမိူင်းၼႆႉ မၼ်းၼမ်ၼႃႇၶႃႈၼေႃႈ၊ ငၢႆႈငၢႆႈၶႃႈၼႃႇ ၵႃႇလႃႇဢၼ်ပူၵ်းႁူဝ်ၼႆႉ။ ဝၼ်းၼႆႉၵေႃႈ ၶႃႈႁဝ်း ၸၢႆးဝၼ်းသူင်ႇၶၢဝ်ႇ ၵူႈတွၼ်းၵူႈလွင်ႈ လႆႈမႃးလၢတ်ႈလူၺ်ႈလွင်ႈ ဢိတ်ႇသရေးလႄႈ ၵွင်တပ်ႉဢိတ်ႇသရေးလႄႈ ၵွင်တပ်ႉဢမေႇရိၵၢၼ်ႇၼႆၶႃႈၼေႃႈ။ ၼၼ်ႉၵေႃႈ ဢမေႇရိၵၢၼ်ႇၼႆႉ တီႈဢၼ်လႆႈသူင်ႇႁိူဝ်းမိၼ် F-22 မႃးၸွႆႈလိူဝ် ၸွႆႈၵႂႃႇမိူဝ်ႈတၢင်းၼႆႉၵေႃႈ ၵမ်းၼႆႉ တေလႆႈထွႆဢဝ်တႁၢၼ် ဢဝ်ၵွင်တပ်ႉ ၽုင်ႁိူဝ်းမိၼ်ၼၼ်ႉ ၶိုၼ်းမိူဝ်းပၵ်းတီႈ ဢွင်ႈတီႈတပ်ႉတူဝ်ၵဝ်ႇၶိုၼ်းၼႆၶႃႈၼေႃႈ။ ၽၢႆႇတၢင်းဢိတ်ႇသရေးၵေႃႈ တေလႆႈမီးၵၢၼ် ယိၼ်းၸူမ်းလႄႈ ယိၼ်းၸူမ်းယႂ်ႇၼမ် ၼၼ်ႉၵေႃႈ တေလႆႈမီးၵၢၼ်တဵမ်ၽွမ်ႉ တဵမ်မၢၵ်ႇမိုဝ်း တိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ မီးႁိူဝ်းမိၼ်ဢၼ်လူင်ႉလႅၼ်ႇ ဢၼ်ၵႄႈၵၼ်ၼၼ်ႉၵေႃႈ တဵမ်ဝႆႉမိူၼ်ၵၼ်ၶႃႈၼေႃႈ။ ပိူၼ်ႈတဵမ်ဝႆႉ ပိူဝ်ႈတႃႇတေႁပ်ႉမိုဝ်းၸွမ်းဢီႇရၢၼ်းၼႆၶႃႈၼေႃႈ။ ပေႃးဝႃႈ ႁပ်ႉ ပေႃးဝႃႈႁၢႆၵၼ်ပုပ်ႉပပ်ႉၼႆ ပေႃးဝႃႈဢမေႇရိၵၢၼ်ႇၼႆႉ တေလႆႈမႃးထိုင်ၵႃႈတီႈမိူင်း ဢိတ်ႇသရေးၵေႃႈ ၸႂ်ႈဝႃႈ ၸႂ်ႉၶၢဝ်းယၢမ်း 1 ၼႃးထီး 2 ၼႃးထီးၵေႃႈ ဢမ်ႇၵဝ်ႇၶႃႈၼႃႇ။ ဢမ်ႇဝႃႈႁိူဝ်းလမ်းၼမ်ႉ ဢမ်ႇဝႃႈပဵၼ်ၽၢႆႇတၢင်းတိုၵ်းတႂ်ႈလိၼ် ဢမ်ႇဝႃႈပဵၼ်ႁိူဝ်းမိၼ် ႁိူဝ်းမိၼ်ၼၼ်ႉဝႆႉယူႇၶႃႈၼႃႇ။ ၵမ်းၼႆႉ ဢိတ်ႇသရေးၼႆႉ ဢၢပ်ႈတေလႆႈမီးၵၢၼ်တဵမ်ၽွမ်ႉဝႆႉၶႃႈၼႃႇ။ ဢမ်ႇယွမ်းၽႂ် ၵူၼ်းတီႈပဵၼ်ၼႂ်းမိူင်းဢိတ်ႇသရေးၼႆႉ ဝႃႈယူႇၵႃႈလႂ် ၸွၵ်းၵႃႈလႂ် ၸဵင်ႇၵႃႈလႂ် ၸိူင်ႉႁိုဝ်ၵေႃႈယဝ်ႉ ပီႈၼွင်ႉၶႃႈ ဝၢၼ်ႈၵူၼ်းမိူင်းၼႆႉၵေႃႈ ပိူၼ်ႈၵေႃႈတေႁူႉထိုင်ယူႇဝႃႈ ဢိတ်ႇသရေးၼႆႉ ပဵၼ်မိူင်းဢွၼ်ႇ မိူင်းဢိတ်း မိူင်းဢွၼ်ႇၵူၺ်း တႄႇဝႃႈ ၼႂ်းဝူင်းလွမ်ႉၶွင်မိူင်းၵလႃး တႄႇဝႃႈ ႁၢမ်ႈၶိုၼ်ႈယႂ်ႇမႂ်ႇသုင်လႄႈ ဢႃႇဝုတ်ႉလၢၵ်ႈၼၢၵ်ႈၵွင်ႈၵၢင်ႇၵေႃႈ ႁၢဝ်ႈႁႅင်း ၵွပ်ႈၼႆသေလႄႈ ပီႈၼွင်ႉၵူၼ်းၼႂ်းၵူၼ်းသူၼ် ၵူၼ်းၶႃႈဝၢၼ်ႈၵူၼ်းမိူင်းၵေႃႈ တေဢၢပ်ႈပေမၼ်ႈၸႂ် ဢၢပ်ႈပေပဵင်းပေႃးၸႂ် ၼႂ်းသိင်ႇ ၼႂ်းတီႈပဵၼ်ယူႇၼႃႇၶႃႈၼေႃႈ။ ပေႃးဝႃႈ မိူင်းဢိတ်ႇသရေးၼႆႉ လႆႈဝႃႈၵဵင်ႇလႄႈ ၶႅင်ၵႅင်ႇတီႈသုတ်းၶႃႈၼႃႇ။ မႃးဢမ်ႇၼၢတ်ႈ ၽႂ်ၵေႃႈယဝ်ႉ ၸိူင်ႉႁိုဝ်ၵေႃႈၼႃႇ ၽူႈၶဵမ်မႃးတင်းလၢႆၵေႃႈ တိုၵ်းႁၢႆပႅတ်ႈမူတ်း လပ်းၶႃႈ ပဵၼ်ၼႃႈၵွင်မူတ်းၶႃႈၼႃႇ။ လႆႈဝႃႈ သုတ်းယွတ်ႈတႄႉၶႃႈ ဢဵၼ်ႁႅင်း ဢိတ်ႇသရေးၼႆႉၶႃႈၼႃႇ။ ၵဵဝ်ႇၵပ်းလွင်ႈဝၼ်းၼႆႉၵေႃႈ ဢိတ်ႇသရေးၼႆႉၶႃႈၼေႃႈ လႄႈၵေႃႈ ဢမေႇရိၵၢၼ်ႇၼႆႉၶႃႈၼေႃႈ မႃးလၢတ်ႈလူၺ်ႈလွင်ႈ ဢမေႇရိၵၢၼ်ႇ ထၢၼ်ထွႆ ထၢၼ်တပ်ႉထွႆ ၽုင်ႁိူဝ်းမိၼ်ၼႆႉၶႃႈၼႃႇ ပိူဝ်ႈတႃႇတေၶဝ်ႈမႃးၶိုၼ်း တီႈဢွင်ႈတီႈပၵ်းတူဝ် ပၵ်းၼႃႈသိုၵ်း တပ်ႉသိုၵ်းဝႆႉ တီႈဢွင်ႈတီႈၶိုၼ်းဢၼ်ၵဝ်ႇၼႆႉၶႃႈၼေႃႈ။ ၵွပ်ႈၼႆသေလႄႈ ၽၢႆႇတၢင်းဢိတ်ႇသရေးၼႆႉၵေႃႈ မီးၵၢၼ်တဵမ်ၽွမ်ႉ၊ ၽၢႆႇတၢင်းဢမေႇရိၵၢၼ်ႇၼႆႉၵေႃႈ ပေႃးဝႃႈ ဢိတ်ႇသရေးၼႆႉ လႆႈထုၵ်ႇဢီႇရၢၼ်း လေႃႇတိုၵ်း ႁၢႆႁၢဝ်ႈႁႅင်းတႄႉၼႆၵေႃႈ တေၶိုၼ်းၸွႆႈမႃးထႅင်ႈၵမ်းယူႇၶႃႈၼႃႇ။ ပေႃးဝႃႈၶဝ်ပဵၼ်ဢူၺ်းလီၵၼ်ၼၼ်ႉၼႃႇၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးဝၼ်း ၸွင်ႈၶၢဝ်ႇၶုၼ်တူၼ်ႈၵူႈလွင်ႈ လႆႈမႃးလၢတ်ႈလူၺ်ႈလွင်ႈ ဢိတ်းဢွၼ်ႇ ပွတ်းတွၼ်ႈၼိုင်ႈ ၶၢဝ်ႇၼႂ်းဝၼ်းၼႆႉၵေႃႈ ဢမ်ႇပေႃးယၢဝ်းၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ယိၼ်းၸူမ်းၶွပ်ႈၸႂ်ၼမ် ပေႃႈမႄႈပီႈၼွင်ႉၶဝ် တီႈၶဝ်ႈမႃးပၼ် ပၼ်ႁႅင်းၶႃႈႁဝ်း ၼႂ်းၸွင်ႈၶၢဝ်ႇၶုၼ်တူၼ်ႈၵူႈလွင်ႈၼၼ်ႉၼႃႇၶႃႈၼေႃႈ။ ယႃႇလိုမ်းၶဝ်ႈၵႂႃႇ ၵူတ်းလၢႆႉ တဵၵ်းသျႄး ၵူတ်းႁိင်ႇပၼ်ၶႃႈႁဝ်းၼႃႇ ပေႃးတေလႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉၼႃႇၶႃႈ။ ၶိုၼ်းတွၼ်ႈယၢမ်းတၼ်းၼၼ်ႉၼႃႇၶႃႈ ၸၢႆးဝၼ်းၵေႃႈ မႃးပဵၼ်လၢတ်ႈပဵၼ်ၽႃႇသႃႇၵႂၢမ်းတႆးႁဝ်းသေ ႁႂ်ႈပေႃႈမႄႈပီႈၼွင်ႉ ၵူႈၸဝ်ႈၵူႈတူၼ်ၵူႈပႃး ၼႂ်းမိူင်းတႆးပွတ်းပိုၼ်ႉ ႁႂ်ႈပေႃးလႆႈထွမ်ႇၶၢဝ်ႇထွမ်ႇငၢဝ်း ၶိုၼ်းတွၼ်ႈယၢမ်းတၼ်းၼၼ်ႉၼႃႇၶႃႈ။ ၵေႃႈတေမီးႁူဝ်ၶေႃႈၶၢဝ်ႇ ၼႂ်းၼိုင်ႈဝၼ်းၼႃႇ မီးႁူဝ်ၶၢဝ်ႇဢီႈသင် ၶၢဝ်ႇပွတ်းၶၢဝ်ႇယၢဝ်း ၸိူင်ႉႁိုဝ်ၼႆ ၶႃႈၵေႃႈတေမႃးတေႃႇတႆႇၶႆႈလၢတ်ႈၼႆႉ ဢပ်ႉတဵတ်ႉလူင်းပၼ်မႂ်ႇမႂ်ႇၼႃႇၶႃႈ။ ၼင်ႇႁိုဝ်ပေႃႈမႄႈပီႈၼွင်ႉ FC ၶွင်ၶႃႈ ပေႃးတေလႆႈတိတ်းတၢမ်းၶၢဝ်ႇငၢဝ်းၶၢဝ်ႇသၢၼ်ဝၢၼ်ႈမိူင်း ၶိုၼ်းတွၼ်ႈယၢမ်းတၼ်းၼႃႇၶႃႈ ၵေႃႈတေမီးတၢင်းၶတ်းၸႂ်သေ တေႁႃတၢင်းၶၢဝ်ႇႁႃငၢဝ်းသေ မႃးလၢတ်ႈမႃးပိုၼ်ၽၢဝ်ႇပၼ် ပေႃႈမႄႈပီႈၼွင်ႉၶဝ်ၼႃႇၶႃႈၼေႃႈ။ မႂ်ႇသုင်ၶႃႈ။ ယိၼ်းၸူမ်းၶွပ်ႈၸႂ်ၼမ် တီႈၶဝ်ႈမႃးပၼ် ပၼ်ႁႅင်းၶႃႈ ၼႂ်းၸွင်ႈၶၢဝ်ႇၶုၼ်တူၼ်ႈၵူႈလွင်ႈၼၼ်ႉၼႃႇၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ်ၼႃႇ။